ၼႆၵေႃႈ ယူႇႁၢမ်းၼွၵ်ႈမၼ်းၼႆၵေႃႈ ပႂ်ႉတူၺ်းဝႆႉ။ မိူၼ်ၼင်ႇတူဝ်ၼႆႉ တမ်းတုၵ်ႉသုၵ်ႉၵႂႃႇ ႁဝ်းယူႇႁၢမ်းၵႆၼႆၵေႃႈ ပႂ်ႉတူၺ်း ၸဵပ်းလူင်ၶိုၼ်ႈမႃး မၼ်းတေပဵၼ်ၸိူင်ႉႁိုဝ်ဢႃႈ၊ ႁႃႉ မၼ်းတေၸဵပ်းလႆႈတၢၼ်ႇႁိုဝ်ဢႃႈ၊ ဢဝ်မႂ်းဝႃႈလူး မၼ်းတေပဵၼ်ၸိူင်ႉႁိုဝ်ထႅင်ႈဢႃႈ၊ ႁႃႉ မၼ်းတေႁၵ်းၵႂႃႇႁႃႉ၊ မၼ်းတေပုတ်းၵႂႃႇႁႃႉ၊ မၼ်းတေၶၢတ်ႇၵႂႃႇႁႃႉ ၼႆဝႃႈၸိူင်ႉၼၼ်ၼႆ။ ႁဝ်းယႃႇၵမ်ႈၼမ်လႄႈ ႁဝ်းသမ်ႉၵႂႃႇဝႃႈၸိူင်ႉ ဢလူဝ်း ၵဝ်တေပုတ်းဢႃႈ၊ ဢလူဝ်း ၶႃၵဝ်ၼႆႉတေၶၢတ်ႇဢႃႈ၊ ႁဝ်းဢဝ်ၵဝ်ၼႆႉၵႂႃႇၵဝ်ၸွမ်းၼၼ်ႉၼႃႇ။ ဢၼ်ၼႆႉဢႃႈ မၼ်းပဵၼ်တိတ်ႉထိၶွင်ႉၶမ် ဢၼ်ဝႃႈၼၼ်ႉ။ ယႃႇပေဢဝ်တိတ်ႉထိမႃးၶမ်။ ဢေႃႈ ယူႇႁၢမ်းၵႆႁၢင်ႇဢိတ်းၼႆၵေႃႈ ပႂ်ႉတူၺ်းမၼ်း။ မၼ်းတေပဵၼ်ႁိုဝ်ထႅင်ႈ၊ ပဵၼ်မႃးၸိူင်ႉၼႆ ဢူဝ်ႈ ၸဵပ်းလႆႈတၢၼ်ႇၼႆႉၵူၺ်းႁႃႉ၊ ပဵၼ်ႁိုဝ်ထႅင်ႈ ဢဝ်မႂ်းဝႃႈလႄႈ။ ၵဝ်တႄႉ တေဢမ်ႇပၼ်ၸဵပ်းၸႂ် ၸဵပ်းတူဝ် ဢမ်ႇပၼ်ၸဵပ်းၸႂ် ပႂ်ႉတူၺ်းၵႂႃႇ။ လူဝ်ႇလႆႈယူႇႁၢမ်းႁၢင်ႇဢိတ်း ယူႇၵႆဢိတ်းၼႆ ပႂ်ႉတူၺ်းမၼ်းၼႃႇ။ ယႃႇပေဝႃႈပဵၼ် ၵဝ်ၵေႃႈၸဵပ်း။ ဝႃႈပဵၼ်ဝေႇတၼႃႇၼႆႉ မၼ်းပဵၼ်သၽေႃး ႁင်းမၼ်းတင်းမၼ်း ပဵၼ်ယူႇၸဵပ်းယူႇၼႆ ဢဝ်မၼ်းဝႃႈၼၼ်ႉၼႃႇ။ ၸုၼ်ႉၼၼ်ႉၼႃႇ ႁဝ်းဢဝ်ၺၢၼ်ႇတၢင်းႁူႉၸုၼ်ႉၼႆတႄႉ မၼ်းၸိုဝ်ႈပဵၼ် ဢတ်ႉတၵိလမထႃႇၼုယေႃးၵ မၼ်းပဵၼ် ပေႃးဢမ်ႇႁူႉသင်ႁေလႄႈ ဢမ်ႇမီးသြႃႇသမႃးႁေလႄႈ ဢမ်ႇမေႃဝႆႉဝၢင်းဝႃႈ မၼ်းပဵၼ်ယုၵ်ႉၼၢမ်ႇႁေလႄႈ ၵၼ်ႈၵႅၼ်ႇဢဝ်ၸိူင်ႉၼၼ်တႄႉၵေႃႈ မၼ်းပွင်ပဵၼ်လွင်ႈၶႃႈတူဝ်ၶႃႈၸႂ်။ ၵူၺ်းၵႃႈ ဢၼ်ႁဝ်းၼႆႉ ၸိုဝ်ႈဝႃႈ ႁဝ်းတင်ႈၸႂ်ႁဵတ်းႁႂ်ႈမၼ်းၸဵပ်း ၸိုဝ်ႈလႄႈ ႁဝ်းဝႆႉပၼ်မၼ်းလီလီ၊ မိူဝ်ႈႁဝ်းတေၼင်ႈၵေႃႈ ႁဝ်းၵေႃႈမႄးလီလီ သိူဝ်ႇပၼ်လီလီ၊ ၼင်ႈၶႂၢႆႇၶူတ်ႇၵေႃႈ ႁဝ်းဢမ်ႇဢဝ်တိၼ်ႁဝ်းတဵင်ၵၼ်၊ ႁဝ်းဢမ်ႇဢဝ်တိၼ်ႁဝ်းၶႂၢႆႇၵၼ်၊ ႁဝ်းဝႆႉႁႂ်ႈမၼ်းလူမ်ၸႂ် ႁႂ်ႈပႂ်ႉတူၺ်းၼႆႉ မၼ်းပေႃႇမႃးႁင်းၵူၺ်းမၼ်း သၽေႃးတြႃး မၼ်းၼႄမႃးယူႇႁင်းမၼ်းတင်းမၼ်းၼႆႉ ႁဝ်းလူဝ်ႇပႂ်ႉတူၺ်းၵႃႈ မၼ်းၸဵပ်းၶိုၼ်ႈမႃးႁႅင်း ၶိုၼ်ႈမႃးႁႅင်းၵေႃႈ ႁဝ်းလူဝ်ႇပေႉၸႂ်ႁႂ်ႈပႂ်ႉတူၺ်းမၼ်းဢႃႈ။ ယူႇႁၢမ်းႁၢင်ႇမၼ်းၼႆႉၼႆၵေႃႈ ပႂ်ႉတူၺ်း၊ ယႃႇပေၵႂႃႇယူႇႁႂ်ႈဢဝ်တူဝ်ၸႂ်ႁဝ်းၵႂႃႇၶၢမ်ႇတုင်းႁႂ်ႈဢဝ်ၸိူင်ႉၼၼ် ယႃႇပေႁဵတ်းဢႃႈ။ ယူႇႁၢမ်းၵႆၼႆႉ မၼ်းတေပဵၼ်ႁိုဝ်ထႅင်ႈဢႃႈ၊ ပႂ်ႉတူၺ်း ႁဵတ်းၵူၼ်းတူၺ်းပွႆးၼၼ်ႉၼႃႇ။ ၼႃႇ ပိူၼ်ႈၵႃႈၵေႃႈ ႁဝ်းဢမ်ႇၶဝ်ႈၵႃႈၸွမ်းၼႃႇ၊ ႁဝ်းၵူၼ်းၼႆႉ ၵူၼ်းပႂ်ႉတူၺ်းၼႃႇ မိူၼ်တဝ်ႈဢႅင်ႇ ဝေႇတၼႃႇၼႆႉ ပွၵ်ႈၼႆႉ မၼ်းတေၵႃႈလွၵ်းလႂ်ဢႃႈ၊ ပွႆႇမၼ်းၵႃႈလူး ၵေႃႈလႆႈပႂ်ႉတူၺ်းမၼ်းလီလီလူးဢႃႈ။ ဢေႃႈ မၼ်းၸဵပ်းလႆႈၸိူင်ႉၼႆ ဢမ်ႇၸႂ်ႈဝႃႈ မၼ်းၸဵပ်းၸိူင်ႉၼႆၼႆႉ တၢင်းသမ်ႇသရႃႇၼႆႉ မၼ်းပဵၼ်ၸိူင်ႉၼႆတိၵ်းတိၵ်းဢႃႈ၊ ႁဝ်းဢမ်ႇတွၼ်ႉထၢင်ႇႁေလႄႈ ပႂ်ႉတူၺ်းမၼ်း၊ ႁဝ်းဢမ်ႇတွၼ်ႉဢဝ်ၶၢဝ်းယၢမ်းႁိုင်ႁေလႄႈ ပႂ်ႉတူၺ်းမၼ်းၸိူင်ႉၼႆႁေ ပွၵ်ႈလႄႈ ႁဝ်းထၢင်ႇဝႃႈ မၼ်းၵိၼ်းၸႂ်ၼၼ်ႉၼႃႇၼေႃႈ။ တီႈတႄႉမၼ်း ဝေႇတၼႃႇဝႃႈၼၼ်ႉ မၼ်းမီးဢၼ်ပဵၼ်ၵေႃႈ မၼ်းတေမီးဢၼ်လူႉဢႃႈ။ မိူၼ်ၸိူင်ႉၵၢင်ဝၼ်း ဢွၵ်ႇမႃးၼၼ်ႉ မိူဝ်ႈတေၸႃႉဢွၵ်ႇၼႆတႄႉ ငဝ်းလႅတ်ႇတႄႉၵေႃႈ မၼ်းလိူတ်ႇ။ တႄႉၵေႃႈ ဢွၵ်ႇမႃး ဢွၵ်ႇမႃး ငဝ်းလႅတ်ႇၼႆႉ လႅင်းမႃးႁႅင်း လႅင်းမႃးလိူဝ်တိၵ်းတိၵ်း ႁႅင်းမႃးတိၵ်းတိၵ်း လိူတ်ႇမႃးတိၵ်းတိၵ်း မႆႈမႃးတိၵ်းတိၵ်း ႁႅင်းမၼ်းၼႆႉ ႁႅင်းဝၼ်းၼႆႉ ၶိုၼ်ႈမႃး ၶိုၼ်ႈမႃးတိၵ်းတိၵ်းဢႃႈ။ ၶိုၼ်ႈ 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 ၶိုၼ်ႈၵေႃႈ ပေႃးမၼ်းထိုင် 12 မူင်း 1 မူင်း ဝၢႆႇလူင်းၵႂႃႇ ၼႆဝႃႈ ၵၢင်ဝၼ်းၸိူဝ်းၼႆႉ ၼႆၵေႃႈ မၼ်းၵေႃႈ ယုပ်ႈၵႂႃႇ ဢူၼ်ႈၵႂႃႇ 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 ၵမ်းလိုၼ်းသုတ်းၵေႃႈ ၶိုၼ်းၸူမ်ႁၢႆၵႂႃႇ။ ဝေႇတၼႃႇႁဝ်း ဢၼ်ပေႃႇမႃး ဢၼ်ၸဵပ်း ဢၼ်ၶိုၼ်ႈပေႃႇမႃး ၸိူဝ်းၼႆႉၵေႃႈ မၼ်းၵေႃႈ မိူၼ်ၼၼ်ၼႃႇ မၼ်းတေပဵၼ်မႃး ၼႆၵေႃႈ မၼ်းတေၶိုၼ်ႈမႃးတိၵ်းတိၵ်း ၶိုၼ်ႈမႃးတိၵ်းတိၵ်း တေႃႇမၼ်းသမ်ႉၶိုၼ်းယုပ်ႈ ၶိုၼ်းလူင်းၵႂႃႇၼႆ ႁဝ်းတေလႆႈဝႆႉပၼ်ၶၢဝ်းမၼ်းၼႆ ပႂ်ႉတူၺ်း မၼ်းၵေႃႈမီးၶိင်ႇမီးၶၢဝ်းမၼ်းၼႆ။ ဢၼ်ႁဝ်းတူၺ်းၼႆႉလႄႈ ဢၼ်ႁဝ်းဢမ်ႇပူၼ်ႉမၼ်းလႆႈၼၼ်ႉ ပွင်ႇဝႃႈႁင် ပွင်ႇဝႃႈႁဝ်းဢမ်ႇပႂ်ႉတူၺ်း တေႃႇမၼ်းသုတ်းၵႂႃႇႁေ ၼိုင်ႈပွၵ်ႈလီလီငၢမ်းငၢမ်းၼႆ ႁဝ်းဢမ်ႇပႂ်ႉတူၺ်းမႃးလႃႈ။ ႁဝ်းၵႂႃႇယႃႉပႅတ်ႈ ႁဝ်းၵႂႃႇယႃႉပႅတ်ႈသၼ်ႇထေႇမၼ်း ဝႃႈၸိူင်ႉၼႆ။ ၼေႃႈ ပေႃးၵႂႃႇယႃႉပႅတ်ႈသၼ်ႇထေႇမၼ်း ၵႂႃႇၶဝ်ႈၵႂႃႇၶွၼ်းမၼ်းၵေႃႈ ဝေႇတၼႃႇၼႆႉ မၼ်းၵေႃႈႁၢင်ႉၵႂႃႇပႅတ်ႈၼၼ်ႉၼႃႇ။ မိူၼ်ၸိူင်ႉၶႆႇၵႆႇႁၢင်ႉဢၼ်ဝႃႈၼၼ်ႉၼႃႇ မၼ်းတႅၵ်ႇၶိုၼ်း မၼ်းၼၢၼ်းတႅၵ်ႇၼၼ်ႉၼႃႇ မၼ်းတႅၵ်ႇလႆႈၼၼ်ႉၼႃႇ။ ၵႆႇဢၼ်ၶႆႇဝႆႉယူႇၼႂ်းႁင်းၼၼ်ႉ ၶႆႇဢၼ်မီးယူႇတီႈၼႂ်းႁင်းၼၼ်ႉ ၼေႃႈ ပေႃးဝႃႈၵႆႇမႄႈတူၵ်းၸႂ် ႁႂ်ႈမၼ်းၼႅတ်ႈမိၼ်ၽၢပ်ႇဢွၵ်ႇၽႂ်းၽႂ်း ဢမ်ႇၼၼ်ၵေႃႈ ဢိင်သၼ်ႇလႄႈ လဝ်ႈမၼ်းၶွၼ်းၵႂႃႇႁိုဝ် ႁင်းၵႆႇၼၼ်ႉၶွၼ်းၵႂႃႇႁိုဝ် ဢမ်ႇၼၼ်ၵေႃႈ ၵူၼ်းႁဝ်းၵႂႃႇယိပ်းဝၢင်း ယိပ်းဝၢင်းႁႅင်းႁိုဝ် ၸိူင်ႉၼႆ ၶႆႇၵႆႇဢၼ်ၼၼ်ႉၼႆႉ မၼ်းပဵၼ်ၶႆႇၵႆႇႁၢင်ႉၵႂႃႇၼႆ သၼ်ႇထေႇမၼ်းလူႉၵႂႃႇ မၼ်းတႅၵ်ႇဢဝ်ၼႃႇ။ ငွမ်းႁိုင်တၢၼ်ႇႁိုဝ်ၵေႃႈ ငွမ်းဢဝ်ဢူင် ပေႃးၸဵပ်းၵေႃႈ ၶႆႇၼၼ်ႉမၼ်းတႅၵ်ႇၼႆ ပဵၼ်ၶႆႇၵႆႇႁၢင်ႉၵႂႃႇ။ ၼႆၵေႃႈ မိူၼ်ၼၼ် ႁဝ်းငွမ်းဝေႇတၼႃႇႁဝ်းၼႆၵေႃႈ ငွမ်းဝႆႉ ယႃႇပေၵႂႃႇၵႆႉတူင်ႉၵႆႉၼိုင်မၼ်း ပေႃးဝႃႈၵႆႉတူင်ႉၵႆႉၼိုင်ၵေႃႈ မၼ်းသမ်ႉၶဝ်ႈၵႂႃႇၼႂ်း ဢတ်ႉတၵိလမထႃႇၼုယေႃးၵ ၵႂႃႇၸႂ်ၸပ်းၸွမ်းလွင်ႈ ဢၼ်ယူႇသႃႇလူမ်ၸႂ် ၶႂ်ႈယူႇၽၢႆႇသႃႇႁေၼၼ်ႉၵေႃႈ ဢၼ်ၼႆႉၵေႃႈ မၼ်းဢမ်ႇလႆႈတြႃး ၼေႃႈ ဢမ်ႇႁူႉပၵ်း ဢမ်ႇႁူႉပိူင်ႁေလႄႈ ၶႂ်ႈလီလီ ၶႂ်ႈတၢႆတၢႆ တိုတ်ႉတၼ်ႇႁဵတ်းၵႂႃႇ ၸိူင်ႉၼၼ်ၵေႃႈ မၼ်းဢမ်ႇပႃးၺၢၼ်ႇၵေႃႈ ဢမ်ႇၸၢင်ႈလႆႈတြႃး။ ၸင်ႇဝႃႈ တေလႆႈမီးၺၢၼ်ႇၼႃႇ သမ်ႇပယုတ်ႈ ဢဝ်ၺၢၼ်ႇဢွၼ်ႇၸိမ်ၸွမ်းႁေ ပႂ်ႉတူၺ်း ယူႇၵႆႁၢင်ႇမၼ်းႁေ ပႂ်ႉတူၺ်း ဢဝ်မၼ်းဝႃႈလႄႈ မၼ်းပဵၼ်ႁိုဝ်ၵေႃႈ တုၵ်ႉၶဝေႇတၼႃႇလူင်ၼႆႉ ႁဝ်းတေလႆႈတူၺ်း ႁႂ်ႈမၼ်းႁၼ်ပဵၼ်လူႉၼၼ်ႉၼႃႇ ႁဝ်းဝႃႈ ၼေႃႈ တူၺ်းဝေႇတၼႃႇၵေႃႈ ႁႂ်ႈႁၼ်ပဵၼ် ဝေႇတၼႃႇပဵၼ်လူႉၼႆၼၼ်ႉၼႃႇ ႁဝ်းတူၺ်းၵႂႃႇ မိူဝ်ႈၸဝ်ႉတႄႉ ႁဝ်းတေႁၼ်ဝႃႈ တီႈ ဢၼ်ႁဝ်းၼင်ႈတဵင်ၼၼ်ႉ ႁဝ်းဢၼ်ၼၼ်ႉလႄႈ တီႈၵုမ်ႇႁဝ်း ဢၼ်ႁဝ်းၼင်ႈတဵင်ၼၼ်ႉ ႁဝ်းႁၼ်ဝႃႈ ဢလူဝ်း ပဵၼ်တီႈၵူၼ်ႈၵဝ်ၼႆႉ ႁဝ်းဝႃႈၼႆ ပဵၼ်ပိၺ်ႇၺၢပ်ႈၵူၺ်းၵေႃႈ ၵူၺ်းပေႃးတူၺ်းႁိုင်တူၺ်းႁိုင်မႃး မၢင်ၵမ်းမၢင်ၵမ်းမႃး ၸႂ်ႁဝ်းၼၼ်ႉ ႁဝ်းဢမ်ႇႁၼ် ႁဝ်းဢမ်ႇမၢတ်ႈဝႃႈပဵၼ်ၵူၼ်ႈႁဝ်းၼၼ်ႉၼႃႇ ႁဝ်းဝႃႈ ဢလူဝ်း ပဵၼ်ၵွၼ်ႈၸဵပ်းလူင်ၵႂႃႇ ဢၼ်ၼၼ်ႉ ႁဝ်းၵႂႃႇၽႅဝ်တီႈၼိူဝ် သၽေႃးပိၺ်ႇၺၢပ်ႈမၼ်းၵႂႃႇပႅတ်ႈဢႃႈ ၵႂႃႇၽႅဝ်တီႈသၽေႃးဝေႇတၼႃႇမၼ်းၵႂႃႇပႅတ်ႈဢႃႈၼႃႇ။ လုၵ်ႉတီႈႁၼ်ဝေႇတၼႃႇၼၼ်ႉၼႆလႄႈ ဢေႃႈ ဝေႇတၼႃႇၼႆႉ ၶုၼ်ငၢၼ်း ၶုၼ်ၵႅၼ်ႇ လိူတ်ႇမႃးႁႅင်း ၼႆ မၼ်းလႅၵ်ႈလၢႆႈၼၼ်ႉၼႃႇ။ ႁဝ်းႁၼ်ပဵၼ်လူႉၼၼ်ႉ မၼ်းမီးသၢမ်မဵဝ်းလႃႈ သၽေႃးပဵၼ်လူႉၼႆႉ။ လုၵ်ႉတီႈဢမ်ႇမီးသင်ႁေလႄႈ လုၵ်ႉတီႈဢမ်ႇမီးသင် ဢမ်ႇပဵၼ်သင်လႄႈ ပဵၼ်မႃးမီးမႃးၼၼ်ႉၵေႃႈ ႁွင်ႉဝႃႈပဵၼ်လူႉ ႁွင်ႉဝႃႈလွင်ႈလႅၵ်ႈလၢႆႈၼၼ်ႉၼႃႇ။ ဢၼိၸ်ႉၸ ၼၼ်ႉပွင်ႇဝႃႈ ၼိၸ်ႉၸ ၼႆႉပွင်ႇဝႃႈပဵၼ်မၼ်ႈၵိုမ်း၊ ဢၼိၸ်ႉၸ ၼႆႉပွင်ႇဝႃႈပဵၼ်ဢမ်ႇမၼ်ႈၵိုမ်းၼႃႇ မၼ်းဢမ်ႇမၼ်ႈၵိုမ်းၼႃႇ။ ဢၼ်ႁဝ်းယူႇႁေ မိူဝ်ႈႁဝ်းတေၼင်ႈၼၼ်ႉ မၼ်းပႆႇၸဵပ်းသင် ပဵၼ်ဢုပဵၵ်ႉၶႃႇဝေႇတၼႃႇၼႆ။ ဢုပဵၵ်ႉၶႃႇဝေႇတၼႃႇၵေႃႈ မၼ်းဢမ်ႇမၼ်ႈၵိုမ်းလူး ၼေႃႈ။ ဢုပဵၵ်ႉၶႃႇဝေႇတၼႃႇ ဢမ်ႇမၼ်ႈၵိုမ်းႁေ ပေႃးႁဝ်းၼင်ႈႁိုင်မႃးၵေႃႈ လိူတ်ႇမႃးၼႆ။ ဢေႃႈ ဢုပဵၵ်ႉၶႃႇဝေႇတၼႃႇ ဢၼ်ပဵၼ်သင်ၼၼ်ႉၼႆၵေႃႈ မႆႈမီးၵႂႃႇႁေ ပဵၼ်မႃးဢၼ်လိူတ်ႇမႃးၼႆၼေႃႈ ၼႆ ႁဝ်းႁၼ်ၸိူင်ႉၼႆၵေႃႈ ဢေႃႈ ပွင်ႇဝႃႈ ဢုပဵၵ်ႉၶႃႇၼၼ်ႉ လႅၵ်ႈလၢႆႈၵႂႃႇယဝ်ႉ လႅၵ်ႈလၢႆႈပဵၼ်မႃးဢၼ်လိူတ်ႇယဝ်ႉၼႆ ပွင်ႇဝႃႈ ဢၼ်ၼႆႉဢႃႈ ပဵၼ်သၽေႃးပဵၼ်လူႉမဵဝ်းၼိုင်ႈဢႃႈ။ လုၵ်ႉတီႈဢၼ်ဢမ်ႇမီးဢမ်ႇပဵၼ်ႁေလႄႈ ပဵၼ်မႃးမီးမႃး မဵဝ်းၼႆႉၵေႃႈ ပိူၼ်ႈႁွင်ႉပဵၼ်လူႉ။ လုၵ်ႉတီႈဢၼ်ပဵၼ်ယူႇမီးယူႇၼႆႉသေ သမ်ႉၶိုၼ်းဢမ်ႇပဵၼ်ဢမ်ႇမီးၵႂႃႇၼၼ်ႉၵေႃႈ ၼႆႉၵေႃႈ ပိူၼ်ႈႁွင်ႉပဵၼ်လူႉၶွင်ၶဝ်။ မိူၼ်ၼင်ႇဝႃႈ ဢၼ်လိူတ်ႇ ဢၼ်မႆႈ ဢၼ်ၶူမ်း ဢၼ်ၵႅၼ်ႇ ၸိူဝ်းၼႆႉ ပဵၼ်မႃး မီးမႃးဝႆႉၼႆၵေႃႈ ႁဝ်းၵေႃႈ ပႂ်ႉတူၺ်းမၼ်းလူင်းဝႆႉ။ ယူႇၵမ်းမႃး ဢၼ်လိူတ်ႇ ဢၼ်မႆႈ ဢၼ်ၶူမ်း ဢၼ်ၵႅၼ်ႇ ဢၼ်ၸိူဝ်းၼႆႉ သမ်ႉဢမ်ႇမီးပႅတ်ႈယဝ်ႉ ႁၢႆၵႂႃႇယဝ်ႉ။ ဢၼ်မဵဝ်းၼႆႉၵေႃႈ ပိူၼ်ႈႁွင်ႉပဵၼ်လူႉၼင်ႇၵဝ်ႇ။ ၼႂ်းမၢႆသွင်ၼႆႉ ဢၼ်မီးဝႆႉ ပဵၼ်ဝႆႉ မီးဝႆႉယူႇလႄႈ သမ်ႉဢမ်ႇပဵၼ်ဢမ်ႇမီးၵႂႃႇၼၼ်ႉ မဵဝ်းၼႆႉၵေႃႈ ႁွင်ႉပဵၼ်လူႉၼင်ႇၵဝ်ႇဢႃႈ။ မၢႆသၢမ် လုၵ်ႉတီႈဢၼ်ပဵၼ်ဢၼ်မီးယူႇမဵဝ်းၼိုင်ႈသေ သမ်ႉၶိုၼ်းပဵၼ်ၵႂႃႇမီးယူႇ မီးၵႂႃႇထႅင်ႈမဵဝ်းၼိုင်ႈၼၼ်ႉ ဢၼ်ၼႆႉၵေႃႈ ႁွင်ႉလွင်ႈလႅၵ်ႈလၢႆႈ ႁွင်ႉဝႃႈဢၼိၸ်ႉၸ ႁွင်ႉဝႃႈမၼ်းလႅၵ်ႈလၢႆႈၵႂႃႇၵေႃႈ ယူႇတီႈၸဵပ်းၼႆႉ ႁဝ်းတူၺ်းၸဵပ်းမၼ်း တိုင်တိုင်ဝႆႉ ႁဝ်းတူၺ်းတင်းယၵ်ႉတူၺ်း ယၵ်ႉတူၺ်း ယၵ်ႉတူၺ်း လုၵ်ႉတီႈဢၼ်ၸဵပ်းၼႆႉ မၢင်ၵမ်းမၢင်ၵမ်းမႃး ၶူၼ်ငၢၼ်ႈလူင်းမႃး ၶူၼ်ငၢၼ်ႈယိုၵ်ႉငၢၼ်ႈယိုၵ်ႉလူင်းမႃး ပေႃးတၼ်းမႃၶူပ်း ပေႃးတၼ်းမၼ်းဢူမ်ၼွမ်ႁႅင်းလႄႈ ပေႃးတၼ်းမၼ်းဢူမ်ၼွင်ဝႆႉလႄႈ ၶူပ်းၵိုတ်း ၶူပ်းငၢၼ်ႈယိုၵ်ႉ ငၢၼ်ႈယိုၵ်ႉလူင်းၼၼ်ႉၼႆႉ ၼႆႉတႄႉ လုၵ်ႉတီႈဢၼ်ၶိုၼ်ႈၸိုတ်ႈၸိုတ်ႈႁေလႄႈ သမ်ႉငၢၼ်ႈယိုၵ်ႉ ငၢၼ်ႈယိုၵ်ႉ ငၢၼ်ႈယိုၵ်ႉလူင်းမႃးၼႆႉ ဢၼ်ၼႆႉပွင်ႇဝႃႈ လုၵ်ႉတီႈမဵဝ်းၼိုင်ႈႁေ ၶိုၼ်းပဵၼ်ၵႂႃႇထႅင်ႈမဵဝ်းၼိုင်ႈ ဢၼ်ၼႆႉၵေႃႈ မၼ်းၼႄပၼ်လွင်ႈဝေႇတၼႃႇ မၼ်းၵိုမ်းၼႆႉ ႁဝ်းတေလႆႈပႂ်ႉတူၺ်း တူၺ်းတေႃႇထိုင်ၸိူင်ႉႁိုဝ်ၵွၼ်ႇလႃႇ ႁႂ်ႈပေႃးပွင်ႇၸႂ် ပဵၼ်လူႉတႄႉတႄႉဝႃႈဝႃႈၼၼ်ႉၼႆႉ တေႃႇထိုင် ႁဝ်း ၺၢၼ်ႇႁဝ်းသမ်ႉပေႃးႁၼ်ၵႂႃႇ ပဵၼ်လူႉဢွၼ်ႇ ပဵၼ်လူႉဢိတ်း ဢၼ်ႁွင်ႉဝႃႈ ၶၼိၵၼိၸ်ႉၸ ၶၼိၵမရၼၼၼ်ႉလႄႈ တႃႇတေႁၼ်ၼႂ်း ၶၼိၵၼိၸ်ႉၸ ၶၼိၵမရၼၼၼ်ႉၼႆႉ တေလႆႈႁဵတ်းႁႂ်ႈ သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ ႁွင်ႉဝႃႈ ပူႇႁႃႈပႃးၼႆႉ မၵ်ႉၵင်ႇႁႃႈပႃးၼႆႉ လူဝ်ႇႁႂ်ႈမၼ်းၽဵင်ႇၵၼ်ၼႃႇ။ တႄႉဝႃႈ သတိၼႆႉ လူဝ်ႇမီးသေႇသေႇ သတိၼႆႉ ပႂ်ႉတူၺ်း မၼ်းတေဢဝ် ၶႂ်ႈဢဝ်ၽိုၼ်းဢဝ်ၼိုင်ၵေႃႈ သတိဢဝ်ၼႆႉ ထိင်းပၼ်ၽိုၼ်းၼိုင် ၼေႃႈ ၸႂ်တေၽူင်ႉၸႂ်ပိဝ်ၼႆၵေႃႈ ဢမ်ႇၽူင်ႉဢမ်ႇပိဝ်ၼႆ ၶိုၼ်းဢဝ်မႃးၸူးဝေႇတၼႃႇ ၸႂ်ၶၢၼ်ႉပေႃႇမႃးၵေႃႈ ဢမ်ႇၶၢၼ်ႉ ၸႂ်ၶႂ်ႈၵၢၼ်ႉပေႃႇမႃးၵေႃႈ ဢမ်ႇပၼ်မၼ်းၵၢၼ်ႉၼႆ သတိဢဝ်ၼႆႉ ထိင်းၸွမ်း သမ်ႇမႃႇသတိဢဝ်ၼႆႉ ထိင်းၸွမ်း သမ်ႇမႃႇထိဢဝ် ႁဝ်းၵေႃႈ ၸႂ်ႁဝ်း ယႃႇပေပၼ်ၽူင်ႉပၼ်မၼ်းပိဝ် ဢဝ်မႃးၼိမ်လႄႈ ၼိမ်တီႈၸဵပ်းၵေႃႈၼိမ်လႄႈ ဢဝ်ၼိမ်တီႈဢၼ်ၶိုၼ်ႈၵေႃႈၼိမ်လႄႈ ယႃႇပေမၼ်းၽၢတ်ႇတီႈတူဝ်ႁဝ်းၼႆႉ ပေႃးမၼ်းၸဵပ်းလိူဝ်ႁႅင်းမႃး ၶႂ်ႈၶိုၼ်းဢဝ်ၸႂ်ဢွၼ်ႇႁဝ်းမႃးလိုဝ်း ႁိူဝ်ႈ ပေႃးၵႂႃႇတူၺ်းဝေႇတၼႃႇၵေႃႈ မၼ်းၵေႃႈ ႁိူဝ်ႈတူဝ်ႁိူဝ်ႈၸႂ်မႃးၵေႃႈ ၼေႃႈ ၵၼ်ႉတြႃးၼႆႉ မၼ်းငၢႆႈၵေႃႈလူး ဢလူဝ်း ႁိူဝ်ႈတူဝ်ႁိူဝ်ႈၸႂ်ၼႃႇ ပေႃးႁိူဝ်ႈတူဝ်ႁိူဝ်ႈၸႂ်မႃးၵေႃႈ ၶိုၼ်းဢဝ်ၸႂ်ဢွၼ်ႇမႃးလိုဝ်း ႁိူဝ်ႈဢဝ်တီႈလူမ်းၶဝ်ႈလူမ်းဢွၵ်ႇ ၼေႃႈ ဢၼ်ပဵၼ်ၶႅၵ်ႇ ဢၼ်ပဵၼ်ၸဝ်ႈႁိူၼ်းႁဝ်းၼၼ်ႉ ပဵၼ်လူမ်းၶဝ်ႈလူမ်းဢွၵ်ႇ ၶိုၼ်းမႃးလိုဝ်း ႁိူဝ်ႈတီႈလူမ်းၶဝ်ႈလူမ်းဢွၵ်ႇ ဢေႃႈ ၼႆႉပဵၼ်ၸႂ်ႁူႉမိူဝ်ႈၶဝ်ႈ ၸႂ်ႁူႉမိူဝ်ႈဢွၵ်ႇ ၼႆႉပဵၼ်ၸႂ်ႁူႉမိူဝ်ႈၶဝ်ႈ ၸႂ်ႁူႉမိူဝ်ႈဢွၵ်ႇ ၼႆ ပေႃးႁဵတ်းၸိူင်ႉၼႆ ယဝ်ႉ 10 ၵမ်း 20 ၵမ်းဢေႃႈ ၼႆၵေႃႈ ၶိုၼ်းၵႂႃႇ ၶဝ်ႈၸူးတုၵ်ႉၶဝေႇတၼႃႇ ဢၼ်မႃးပၼ်တၢင်းတုၵ်ႉၶႁဝ်းၼၼ်ႉ တုၵ်ႉၶဝေႇတၼႃႇ မႃးပၼ်တၢင်းတုၵ်ႉၶႁဝ်း ပေႃးႁဝ်းမေႃဢဝ်မၼ်းၼႆ မၼ်းမႃးပၼ်တုၵ်ႉၶႁဝ်း ပေႃးႁဝ်းမေႃဢဝ်မၼ်းသမ်ႉ မၼ်းသမ်ႉပၼ်ၽွၼ်းလီႁဝ်း ၸင်ႇဝႃႈ လွၵ်းလၢႆးဢၼ်ဝႃႈၼၼ်ႉ ၼေႃႈ ဢၼ်တေမႃးပၼ်ၽွၼ်းႁၢႆႉႁဝ်းၼၼ်ႉၵေႃႈ ပေႃးႁဝ်းမေႃလိမ်ႇသေမၼ်းၼႆတႄႉ မၼ်းၶိုၼ်းပဵၼ်ဢၼ်ပၼ်ၽွၼ်းလီႁဝ်း လိူဝ်ပေႃးဢမ်ႇမီးတီႈတႅၵ်ႈၼၼ်ႉၼေႃႈ။ တုၵ်ႉၶဝေႇတၼႃႇလူင် ပေႃးမႃး ပေႃးႁဝ်းမေႃၸႂ်ႉမၼ်း မၼ်းပၼ်ၽွၼ်းႁၢႆႉႁဝ်း တေဢဝ်ႁဝ်းပဵၼ်တေႃးသ။ ၵူၺ်းၵႃႈ ပေႃးႁဝ်းမေႃဢဝ်မၼ်းၼႆတႄႉၵေႃႈ သမ်ႉတေႁႂ်ႈႁဝ်းႁဵတ်းပဵၼ်ၺၢၼ်ႇလီလူင် ၺၢၼ်ႇၽၢႆလူင်မႃး။ ၼႆႉႁဝ်းလူဝ်ႇႁူႉလွၵ်းလၢႆးမၼ်းၼႃႇ။ ပေႃးဢမ်ႇႁူႉလွၵ်းလၢႆးမၼ်း မၼ်းဢမ်ႇလႆႈ ဢၼ်ဝႃႈၼၼ်ႉ လူဝ်ႇလႆႈမီးသြႃႇသမႃး။ တႄႉဝႃႈ ၵၢၼ်ဝိပသ်သၼႃႇၼၼ်ႉ ပေႃးၽြႃးပဵၼ်ၸဝ်ႈ ဢမ်ႇပဵၼ်ၽြႃးမႃး ပုတ်ႉထၸဝ်ႈ ဢမ်ႇပဵၼ်ၽြႃးမႃးၼႆၵေႃႈ ၽႂ်ၵေႃႈဢမ်ႇႁူႉလွၵ်းလၢႆးမၼ်း။